မႂ်ႇသုင်ၶႃႈ ထူပ်းၺႃးၵၼ်ထႅင်ႈယဝ်ႉၶႃႈ ၵပ်းၼွင်ႉပီႈ။ မိူဝ်ႈၼႆႉၵေႃႈ တေမႃးႁဵတ်းသႂ်ယၢင်ႈၵိၼ်ၵၼ်ၶႃႈ။ ဢၼ်တၢင်းၵေႃႈ ၼႆႉၵေႃႈ တေပဵၼ်သႂ်ယႂ်ႇၼႆၶႃႈၼေႃႈ။ ပေႃးမၼ်းယၢဝ်းႁႅင်းၼႃႇၵေႃႈ ႁဝ်းၵေႃႈမႃးၵႅတ်းပွတ်းပွတ်းၶႃႈ။ ၵႅတ်းယဝ်ႉ ပေႃးၵႅတ်းယဝ်ႉၼႆၵေႃႈ ႁဝ်းၵေႃႈမႃးၽႃႇသႂ်ၶႃႈ။ ယဝ်ႉၵေႃႈ ႁဝ်းၵေႃႈတေဢဝ်မၼ်းတၢင်းၼႂ်းမၼ်းဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႃႇယဝ်ႉၼႆၶႃႈ။ ပေႃးၽႃႇယဝ်ႉၵေႃႈ ႁဝ်းၵေႃႈလၢင်ႉၼမ်ႉၵမ်းၼိုင်ႈ ယဝ်ႉၵေႃႈသႂ်ႇၵိူဝ် ၼူတ်းၵိူဝ် ၼူတ်း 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 ယႃႇပေႁႂ်ႈမၼ်းမဵၼ်ၼႆၶႃႈၼေႃႈ။ ၼူတ်းၵိူဝ်ယဝ်ႉၵေႃႈ လၢင်ႉၶႅမ်ႉၶႅမ်ႉၶႃႈ။ ၼူတ်းၵိူဝ်သၢမ်ပွၵ်ႈၼႆၶႃႈၼေႃႈ တေဢမ်ႇလႆႈမဵၼ်။ ယဝ်ႉၵေႃႈၼူတ်း ၼူတ်း ယဝ်ႉၵေႃႈလၢင်ႉၶႅမ်ႉၶႅမ်ႉၼႆၶႃႈ။ လၢင်ႉလၢႆလၢႆၼမ်ႉၼႆၶႃႈ။ ယဝ်ႉၵေႃႈ တၢင်းၼႂ်းမၼ်းၵေႃႈ တေမီးမၼ်းၼႆၶႃႈၼေႃႈ။ မီးမၼ်းၸိူင်ႉၼႆ ႁဝ်းၵေႃႈတေဢဝ်ဢွၵ်ႇပႅတ်ႈၶႃႈ။ ၼႆႉၵေႃႈ လၢင်ႉယဝ်ႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ မၼ်းတၢင်းၼႂ်းမၼ်းၵေႃႈ ၵွၵ်းပႅတ်ႈမူတ်းမူတ်းယဝ်ႉၶႃႈ။ ပေႃးယဝ်ႉယဝ်ႉၵေႃႈ မႃးတူမ်ႈၼမ်ႉၶႃႈ။ ပေႃးဝႃႈမၼ်းၼမ်ႉမႆႈမႃးၸိူင်ႉၼႆ ႁဝ်းၵေႃႈသႂ်ႇၶႃႈႁွမ်ၼႆၶႃႈၼေႃႈ။ ၶႃႈႁွမ်ၵေႃႈ ထုပ်ႉယဝ်ႉၵေႃႈသႂ်ႇၶႃႈ။ ယဝ်ႉၵေႃႈသႂ်ႇဝႂ်မၢၵ်ႇၵုတ်ႈၼႆၶႃႈၼေႃႈ။ တီႈဢၢႆႈသႂ်ႁဝ်းၵေႃႈ ပေႃးႁဝ်းတူမ်ႈသႂ်ႇ ဢၢႆႈၶႃႈႁွမ် ဝႂ်မၢၵ်ႇၵုတ်ႈ မၼ်းတေဢမ်ႇလႆႈမဵၼ်ၶဵဝ်ၼႆၶႃႈ။ ယဝ်ႉၵေႃႈ တူမ်ႈႁႂ်ႈဝႆႉ ႁႂ်ႈမၼ်းပေႃးပိူၺ်ႇၼႆၶႃႈၼေႃႈ။ မွၵ်ႈၸူဝ်ႈမူင်းၼိုင်ႈၶႃႈ။ ဢၼ်ၼႆႉၵေႃႈ တူမ်ႈပိူၺ်ႇယဝ်ႉၼႆၶႃႈ။ ပေႃးဝႃႈတူမ်ႈပိူၺ်ႇယဝ်ႉၼႆၵေႃႈ ႁဝ်းၵေႃႈတေၸႅတ်ႈၼမ်ႉမၼ်း ႁႂ်ႈမၼ်းႁႅင်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးတမ် ဢၢႆႈ ႁၢၵ်ႈၽၵ်းၵီႈ ယဝ်ႉၵေႃႈ ၽၵ်းမီႇၽိူၵ်ႇ ယဝ်ႉၵေႃႈ မၢၵ်ႇၽိတ်ႉပွမ်ၼႆၶႃႈ။ ဢွၼ်ႇမွၵ်ႈၼႆႉၵေႃႈလႆႈၼႆၶႃႈ။ ပေႃးယဝ်ႉယဝ်ႉၵေႃႈ ႁဝ်းၵေႃႈမႃးတဵမ်မၢၵ်ႇသႂ်ၵၼ်ၶႃႈ။ ဢၼ်ၼႆႉၵေႃႈ ၽွင်ၼိူဝ်ႉမူၼႆၶႃႈၼေႃႈ၊ ပေႃးဢမ်ႇၸႂ်ႈၵေႃႈ ၽွင်ၼိူဝ်ႉၵႆႇၵေႃႈလႆႈယူႇၶႃႈ။ ဢၼ်ၼႆႉၵေႃႈ ပဵၼ်သွတ်ႉ ယဝ်ႉၵေႃႈ သႂ်ႇၼမ်ႉတၢၼ်းပိပ်ႉၼႆၶႃႈ။ ယဝ်ႉၵေႃႈ ၼမ်ႉမၼ်းႁွႆၼႆၶႃႈ။ ယဝ်ႉၵေႃႈ ႁၢၵ်ႈၽၵ်းၵီႈ ဢၼ်ႁဝ်းတမ်ဝႆႉၼႆၶႃႈၼေႃႈ၊ သႂ်ႇယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၶႃႈ။ ပေႃးၵူၼ်းယဝ်ႉၵေႃႈ ႁဝ်းၵေႃႈမႃးသႂ်ႇသႂ် ဢၼ်ႁဝ်းတူမ်ႈဝႆႉၼႆၶႃႈ။ ယဝ်ႉၵေႃႈ ၶႃႈႁွမ်ၵေႃႈ လိူၵ်ႈဢွၵ်ႇၼႆၶႃႈ။ ယဝ်ႉၵေႃႈ ၵူၼ်းၵူၼ်းႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈ မၵ်းဝႆႉမွၵ်ႈ 30 ၼႃးထီးၼႆၶႃႈ။ ဢၼ်ၼႆႉၵေႃႈ သႂ်ႇသီႁႂ်ႈမၼ်းလမ်ဢိတ်းၼိုင်ႈၼႆၶႃႈၼေႃႈ၊ သီဢိဝ်းလမ်ၼႆၶႃႈ။ သႂ်ႇၵေႃႈလႆႈယဝ်ႉၼႆၵေႃႈ ၵမ်းၼႆႉၵေႃႈ မႃးယၢင်ႈၵၼ်ၶႃႈ။ ယၢင်ႈၵေႃႈ ဢမ်ႇလူဝ်ႇယၢင်ႈႁိုင်ၼႆၶႃႈၼေႃႈ၊ ပေႃးဝႃႈယၢင်ႈႁိုင် မၼ်းတေၶႅင်ၶႃႈ။ ပေႃးဝႃႈႁဝ်းတူမ်ႈသႂ်ႇသုၵ်းဝႆႉယဝ်ႉၼႆၵေႃႈ ယၢင်ႈႁႂ်ႈမၼ်းႁွမ်ၵေႃႈ ပေႃးယဝ်ႉၼႆၶႃႈ။ ၼႆႉၵေႃႈ ယၢင်ႈယဝ်ႉယဝ်ႉၼႆၶႃႈၼေႃႈ၊ သႂ်ႇယၢင်ႈ။ ၵမ်းၼႆႉၵေႃႈ ႁဝ်းၵေႃႈမႃးတဵမ်ၼမ်ႉၸိမ်ႈ သႂ်ႇၼမ်ႉပႃၼႆၶႃႈ။ ယဝ်ႉၵေႃႈ ၽွင်ဝၢၼ်ၶႃႈ၊ ယဝ်ႉၵေႃႈ မၢၵ်ႇၽိတ်ႉၽွင်ၼႆၶႃႈ၊ ယဝ်ႉၵေႃႈ ၵိူဝ်ဝၢၼ်ၼႆၶႃႈ၊ ယဝ်ႉၵေႃႈ သႂ်ႇၶဝ်ႈၼဵဝ်ၶူဝ်ႈၼႆၶႃႈ။ ယဝ်ႉၵေႃႈ မိပ်ႇမၢၵ်ႇၽႃသႂ်ႇၼႆၶႃႈ။ ပေႃးဝႃႈဢမ်ႇမီးမၢၵ်ႇၽႃၵေႃႈ ဢဝ်ၼမ်ႉမၢၵ်ႇၵႅင်းတႅၼ်းလႆႈယူႇၼႆၶႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈ။ ယဝ်ႉၵေႃႈ သႂ်ႇၽၵ်းမီႇလႅင်သွႆးၼႆႉၶႃႈ။ ယဝ်ႉၵေႃႈ ၽၵ်းမီႇႁွမ်ၶႃႈ။ ၶူၼ်ႈႁႂ်ႈမၼ်းၶဝ်ႈၵၼ်ၼႆႉၶႃႈ။ ဢၼ်ၼႆႉၵေႃႈ လႆႈၶႃႈ ၼမ်ႉၸိမ်ႈသႆႈမူၶႃႈၼေႃႈ။